မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇမီႇတီႇယႃႇတႆး ႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 11 လိူၼ်ဢေႇပရႄႇ ပီ 2023 ၼႆႉၶႃႈလႄႈ ၶႃႈလႆႈယိပ်းဢွၵ်ႇမႃးတင်းႁူဝ်ၶေႃႈၶၢဝ်ႇ ပၢင်တိုၵ်းသိုၵ်းသိူဝ် ဢၼ်ပဵၼ်ယူႇၼႂ်းၸိုင်ႈတႆးႁဝ်း ၼႂ်းယၢမ်းဝၼ်းမိူဝ်ႈၼႆႉသေ တေမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သၢႆသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လူင်းၵူတ်ႇထတ်းၼႃႈလိၼ်လႄႈ လႆႈပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းပွင်းၸူး SSPP/SSA ၽၢႆႇတၢင်းဢွၵ်ႇဝဵင်းလၢႆးၶႃႈ။ ဝၼ်းထီႉ 11 လိူၼ်ထူၼ်ႈ 4 ပီ 2023 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် လႃႈမွၵ်ႈ 9 မူင်း 50 မိၼိတ်ႉၼၼ်ႉ သဵင်ၵွင်ႈတႅၵ်ႇတၢင်းတီႈႁိမ်းၼမ်ႉတွၼ်လႄႈၼွင်ၵိုၼ် ႁိမ်းဝၢၼ်ႈမၢၵ်ႇလၢင်း ၽၢႆႇဢွၵ်ႇဝဵင်းလၢႆးၶႃႈ ႁၢဝ်ႈႁႅင်း ႁိုင်မွၵ်ႈ 1 ၸူဝ်ႈမူင်းပၢႆပၢႆလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ တူၵ်းၸႂ်ၵူဝ်ႁေသေ ႁႅၼ်းၶူဝ်းပၢႆႈၶဝ်ႈဝဵင်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈဝဵင်းလၢႆးၶႃႈ ၵေႃႉၼိုင်ႈ လၢတ်ႈၼႄတီႈတၢင်းငဝ်းလႅင်းမိူင်းမႂ်ႇဝႃႈ ၸႂ်ႈၶႃႈဢေႃႈ ပဵၼ်ပၢင်တိုၵ်းၵၼ် ပဵၼ်ၶူဝ်းလၢႆးလႄႈ သိုၵ်းလေႃးလေးၶဝ်ယိုဝ်းၵၼ်ၶႃႈဢေႃႈ။ လႆႈငိၼ်းသဵင်ၵွင်ႈသဵင်မၢၵ်ႇၶဝ်တႄႉ တေတႅၵ်ႇၸဵမ်မိူဝ်ႈၶၢဝ်းယၢမ်းၵၢင်ၼႂ်လႃႈ 9 မူင်း 50 မိၼိတ်ႉၼႆႉၶႃႈဢေႃႈ။ ပဵၼ်ၵႂႃႇၸိူဝ်းသၢႆၼမ်ႉတွၼ်ၼွင်ၵိုၼ် ႁိမ်းဝၢၼ်ႈမၢၵ်ႇလၢင်းၼႆႉၶႃႈဢေႃႈ။ သဵင်ၵွင်ႈသဵင်မၢၵ်ႇၶဝ် ပၼ်းၵႃႈပဵၼ်လႄႈ ၽႂ်ၵေႃႈဢွၼ်ၵၼ်တူၵ်းၸႂ်တူၵ်းၶေႃးႁေ ၵူၼ်းၶမ်ႈၽွင်ႈတႄႉ ပၢႆႈၵႂႃႇတၢင်းဝဵင်းၼမ်ဝႆႉၶႃႈဢေႃႈ။ ၵူၼ်းၸိူဝ်းပၢႆႈၵႂႃႇတၢင်းဝဵင်းၼၼ်ႉတႄႉ တေပဵၼ်ၵူၼ်းဝၢၼ်ႈမၢၵ်ႇလၢင်း ၵူၼ်းဝၢၼ်ႈမွၼ်း ၵူၼ်းဝၢၼ်ႈသၢင်း ၵူၼ်းဝၢၼ်ႈၵၢင်းဢုၼ် ၵူၼ်းဝၢၼ်ႈမၢၵ်ႇၵွၵ်ႇ ၵူၼ်းဝၢၼ်ႈႁူဝ်ၼမ်ႉ ၸိူဝ်းၼႆႉၶႃႈဢေႃႈ။ ပၢႆႈတင်းမူတ်းတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇၶႃႈ ပၢႆႈၵႂႃႇၶမ်ႈၽွင်ႈၵူၺ်းၶႃႈ။ ၶဝ်ယိုဝ်းၵၼ်တႄႉ တေႁိုင်ယူႇမွၵ်ႈ 1 ၸူဝ်ႈမူင်းပၢႆၼႆႉၶႃႈၵႂႃႇ ဝႃႈၼႆ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ လွင်ႈပဵၼ်ပၢင်တိုၵ်းၼႆႉတႄႉ လႆႈငိၼ်းပိူၼ်ႈလၢတ်ႈၵၼ်ၶမ်ႈၽွင်ႈဝႃႈတႄႉ ၶဝ်ဝႃႈ ဝၢႆးသေသိုၵ်းၶူဝ်းလၢႆးၶဝ် ၺႃးပိူၼ်ႈဝႅတ်ႉတိုၵ်းၶဝ် တီႈႁိမ်းၸရၢႆးလွႆယဝ်ႉၼၼ်ႉ ၽၢႆႇသၢႆသိုၵ်းၶူဝ်းလၢႆးၶဝ် လူင်းၵူတ်ႇထတ်းၼႃႈလိၼ်လႄႈ သမ်ႉၵႂႃႇႁိုၵ်ႉသႂ်ႇၺႃး ၸုမ်းသိုၵ်းလေႃးလေးၶဝ်လႄႈ ၶဝ်လႆႈပဵၼ်ပၢင်တိုၵ်းၵၼ် ဝႃႈၸိူင်ႉၼႆၶႃႈဢေႃႈ ဝႃႈၼႆ။ မိူဝ်ႈၽၢႆႇၼိုင်ႈထွႆလူင်းပွတ်းႁွင်ႇသေ မႃးယဵၼ်ဝႆႉယူႇတၢင်းပွတ်းၸၢၼ်းၼႆႉ ဢမ်ႇႁၼ်ၶဝ်တူင်ႉၼိုင်သိုၵ်း ဢမ်ႇႁၼ်ၼႄၽၢင်ႁၢင်ႈသိုၵ်းသင်သေ ၼိမ်သဝ်းဝႆႉၼၼ်ႉသမ်ႉ ၽၢႆႇၼိုင်ႈသမ်ႉ ၸွမ်းၽိုတ်ႉၸွမ်းၸိမ် ၸွမ်းသွၵ်ႈတဝ်ႁႃလႄႈ ၸွမ်းတီႉၺွပ်းဢဝ်ၵူၼ်းၶဝ် လမ်းတိုၵ်းယိုဝ်းၶဝ် တီႈၼိုင်ႈယဝ်ႉတီႈၼိုင်ႈၼၼ်ႉၶႃႈၼႃႇၼႆ။ ႁဝ်းၶႃႈတႄႉ ဢမ်ႇၶႂ်ႈႁႂ်ႈၶဝ်ပဵၼ်ပၢင်တိုၵ်းၵၼ် ပေႃးပဵၼ်ပၢင်တိုၵ်းမႃးၵေႃႈ ႁဝ်းၶႃႈၵူၼ်းမိူင်းၵူၺ်း သမ်ႉလႆႈယၢပ်ႇၸွမ်းၼႂ်းၵႄႈမၼ်းၼၼ်ႉၶႃႈၼႃႇၼႆ။ မဵဝ်းသိုၵ်းၼႆႉ ပေႃးၽၢႆႇၼိုင်ႈတေၽၢႆႇၼိုင်ႈသေၵေႃႈ ၽၢႆႇၼိုင်ႈႁူႉတၵ်းႁႃလၢႆးတွပ်ႇတႅၼ်းယဝ်ႉ မၼ်းႁိုဝ်တေသုတ်းတေဝၢႆးလႆႈသေပွၵ်ႈၶႃႈ ဝႃႈၼႆ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 4 ပီ 2023 ၶၢဝ်းယၢမ်းၵၢင်ၼႂ်ၸဝ်ႉ 5 မူင်းပၢႆ တေႃႇထိုင် 6 မူင်းၼၼ်ႉၵေႃႈ ၸုမ်းသိုၵ်းပွင်းၸူး ဢဝ်သၢႆသိုၵ်းၶိုၵ်ႉတွၼ်းၶွမ်ႇမၢၼ်ႇတူဝ်ႇ ဢဝ်ႁႅင်းသိုၵ်းၸမ်ပၢၵ်ႇသေ ၶၢမ်ႈတၢင်းၵႃးလၢႆးၶႃႈမိူင်းၼွင်သေ ၵႂႃႇဝႅတ်ႉတိုၵ်းပၢင်သဝ်းၸူဝ်ႈၶၢဝ်း ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ၶွင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးႁႅင်းၵူၼ်း 10 ပၢႆ ဢၼ်ပၵ်းဝႆႉတီႈလွႆတဝ်ႇ ႁိမ်းဝၢၼ်ႈၸရၢႆးလွႆၼၼ်ႉ ဢွၼ်တၢင်းလႄႈ ၽၢႆႇ RCSS/SSA တူၵ်းသုမ်းၵူၼ်းၼိုင်ႈၵေႃႉလႄႈ ၺႃးတီႉၺွပ်းလႆႈတူဝ်လိပ်းၼိုင်ႈၵေႃႉသေဢမ်ႇၵႃး သုမ်းပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းၶမ်ႈၽွင်ႈလႄႈ သုမ်းပႃးၶူဝ်းၶွင်ဢၼ်လႆႈၸႂ်ႉတိုဝ်းၼႂ်းၼႃႈသိုၵ်းၸိူဝ်းၼႆႉတင်းၼမ် ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းငဝ်းလႅင်းမုၼ်မႂ်ႇၶဝ် ဢွၵ်ႇၼႄဝႆႉမီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈၸႂ်ႉႁိူဝ်းမိၼ်ယိုဝ်းလူင်း ၵူၼ်းမိူင်းလႅၼ်ႈပၢႆႈၼပ်ႉႁူဝ်ႁဵင်ၵေႃႉ။ ၶၢဝ်းတၢင်း 5 ဝၼ်းမႃးၼႆႉ သိုၵ်းမၢၼ်ႈတင်း TNLA PDF ပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ။ ၽၢႆႇသိုၵ်းမၢၼ်ႈၸႂ်ႉႁိူဝ်းမိၼ် တိုၵ်းယိုဝ်းၸွႆႈႁၢဝ်ႈႁႅင်း ႁဵတ်းႁႂ်ႈၵူၼ်းဝၢၼ်ႈၼပ်ႉႁူဝ်ႁဵင် လႆႈလႅၼ်ႈပၢႆႈၼႆယူႇယဝ်ႉ။ မိူဝ်ႈဝႃးဝၼ်းထီႉ 10 လိူၼ်ထူၼ်ႈ 4 ပီ 2023 တႄႇၶၢဝ်းယၢမ်းၵၢင်ဝၼ်း 11 မူင်း တေႃႇထိုင် ၵၢင်ၶမ်ႈ 9 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တင်းတပ်ႉသိုၵ်းတဢၢင်း TNLA လႄႈ ၸုမ်းၵႅတ်ႇၶေၵူၼ်းမိူင်း PDF ၶဝ် လႆႈပဵၼ်ပၢင်တိုၵ်းၵၼ် တီႈၼႂ်းၵႄႈဝၢၼ်ႈႁူဝ်ၶၢႆး လႄႈ ဝၢၼ်ႈယေႇဢူး ၸႄႈဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်သွင်လမ်း မႃးယိုဝ်းၸွႆႈ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈဝဵင်းၼွင်ၶဵဝ် လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ် မႃးယိုဝ်းၸွႆႈသွင်လမ်းတႄႉ တႄႇၶၢဝ်းယၢမ်းၵၢင်ဝၼ်း 12 မူင်းပၢႆ တေႃႇထိုင် 3 မူင်းပၢႆ ပၢင်တိုၵ်းလၢမ်းထိုင်ၽၢႆႇၸၢၼ်းဝၢၼ်ႈၼွင်လူင်ယဝ်ႉၶႃႈ။ ၶိူင်ႈမိၼ်တႄႉ လုၵ်ႉတင်းသီႇပေႃႉ ထိုင်မႃးၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း မႃးပွႆႇမၢၵ်ႇထႅင်ႈ ၼႂ်းၵႄႈဝၢၼ်ႈႁူဝ်ၶၢႆး လႄႈ ဝၢၼ်ႈယေႇဢူး ထႅင်ႈလမ်းၼိုင်ႈ တေႃႉဢဝ်ႁႅင်းသိုၵ်းၶဝ် မႃးသူင်ႇၵူၼ်းသိုၵ်းၶဝ်ၼၼ်ႉ လူင်းၸွင်ႈ။ ၶိူင်ႈမိၼ်သွင်လမ်းၼႆႉ မွတ်ႇၾႆးသေမႃးၶႃႈဢေႃႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈတင်း TNLA PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တၢင်းၸႄႈႁွင်ႇဝၼ်းတူၵ်းဝဵင်းၼွင်ၶဵဝ်သေ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းဢိူင်ႇႁူဝ်ၶူဝ် မိူၼ်ၼင်ႇ ဝၢၼ်ႈႁူဝ်ၶူဝ် ဝၢၼ်ႈၼွင်လူင် ၸိူဝ်းၼႆႉလႆႈပၢႆႈ။ ၼႂ်းဢိူင်ႇၵုင်းၵီးသမ်ႉ ပဵၼ်ဝၢၼ်ႈၵုင်းၵီး ဝၢၼ်ႈႁူဝ်ၶၢႆး ဝၢၼ်ႈယေႇဢူး ဝၢၼ်ႈၵုင်းယွင်ႇ။ ၼႂ်းဢိူင်ႇၵျူႇဢၢင်းသမ်ႉ ပဵၼ်ဝၢၼ်ႈၵျူႇဢၢင်း ဝၢၼ်ႈတေႃႇမွၼ်းမႂ်ႇ လႄႈ ဝၢၼ်ႈၼမ်ႉၵွင်ႉ ဝၢၼ်ႈၵုင်းတိုင်း။ ၼႂ်းဢိူင်ႇသၢၼ်ၽူဝ်ႇသမ်ႉ တေပဵၼ်ဝၢၼ်ႈသၢၼ်ၽူဝ်ႇ လႄႈ ဝၢၼ်ႈၼမ်ႉမၢၵ်ႇၶၢမ် ၸိူဝ်းၼႆႉၼႆယူႇယဝ်ႉ။ မိူဝ်ႈလဵဝ် သဵၼ်ႈမၢႆႁူဝ်ၼပ်ႉၵူၼ်းပၢႆႈၽေး မီးၵႃႈႁိုဝ်ၼႆၼၼ်ႉ ပႆႇၵဵပ်းလႆႈ ယွၼ်ႉၵူၼ်းမိူင်းလႅၼ်ႈပၢႆႈၽူင်ႉၽုၺ် ၵႂႃႇၵေႃႉႁူးၵေႃႉတၢင်း မၢင်ၸိူဝ်းပၢႆႈၵႂႃႇသွၼ်ႈဝႆႉၸွမ်းႁိူၼ်းယေးပီႈၼွင်ႉၽႂ်မၼ်းၼႂ်းဝဵင်း မၢင်ၸိူဝ်းပၢႆႈၵႂႃႇၶၢတ်ႈႁွင်ႈယူႇဝႆႉ ၸွမ်းႁူင်းသဝ်း မၢင်ၸိူဝ်းပၢႆႈၵႂႃႇသွၼ်ႈဝႆႉတီႈဝတ်ႉၵျွင်းမုၼ်ၸဝ်ႈၸိူဝ်းၼႆႉ။ ႁူဝ်ၵူၼ်းပၢႆႈၽေးသိုၵ်းတႄႉ တေဢမ်ႇယွမ်းမွၵ်ႈႁဵင်။ ၶႃႈ ၶၢတ်ႈလၢမ်းဝႆႉတႄႉ ဢၼ်ပၢႆႈၵႂႃႇသွၼ်ႈတၢင်းဝဵင်းပၢင်ႇႁူႉၸိူဝ်းၼၼ်ႉၵေႃႈ မီးထႅင်ႈၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈဝဵင်းၼွင်ၶဵဝ် သိုပ်ႇလၢတ်ႈၼႄၼင်ႇၼႆ။ တင်ႈတႄႇဢဝ်ၼႂ်းဝၼ်းထီႉ 5 လိူၼ်ထူၼ်ႈ 4 ပီ 2023 ၼႆႉမႃး သိုၵ်းမၢၼ်ႈလႄႈတင်းသိုၵ်းတဢၢင်း TNLA ႁူမ်ႈတင်း PDF ၶဝ် လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၼႂ်းၸႄႈဝဵင်းၼွင်ၶဵဝ် ႁၼ်တေႃႇထိုင်ယၢမ်းလဵဝ် သဵင်ၵွင်ႈပႆႇယဵၼ် ၽၢႆႇသိုၵ်းမၢၼ်ႈ ၸႂ်ႉႁိူဝ်းမိၼ် ပိုတ်းတိုၵ်းယိုဝ်းၸွႆႈသေဢမ်ႇၵႃး ၸႂ်ႉပႃးၶိူင်ႈၵွင်ႈလူင် သႅၼ်း 120 mm ပိုတ်းယိုဝ်းသႂ်ႇၸွမ်းၼႂ်းမူႇဝၢၼ်ႈ ႁိူၼ်းယေးၵူၼ်းမိူင်း လႆႈလူႉၵွႆထႅင်ႈတင်းၼမ်ၼႆယူႇယဝ်ႉ။ မၢၵ်ႇလူင်သိုၵ်းမၢၼ်ႈၼၼ်ႉ တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈႁူဝ်ၶၢႆးလႄႈ သိုင်ႇၾႆးလူႉၵွႆ ဢမ်ႇယွမ်းမွၵ်ႈႁူၵ်းလင်။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 4 ပီ 2023 ၼႆႉၵေႃႈ မၢၵ်ႇလူင်သိုၵ်းမၢၼ်ႈ တူၵ်းတႅၵ်ႇတိူဝ်ႉသႂ်ႇၵွင်းမူးသူႇၼိုင်ႈ တီႈဝဵင်းသုမ်ႇသၢႆ ၸႄႈဝဵင်းၼွင်ၶဵဝ် လႆႈလူႉၵွႆၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 4 ပီ 2023 ၶၢဝ်းယၢမ်းဝၢႆးဝၼ်း မွၵ်ႈ 4 မူင်းၼၼ်ႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA လႄႈ ၸုမ်းၵႅတ်ႇၶေၵူၼ်းမိူင်း PDF ၶဝ် လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈသၢၼ်ပူႇ ၼႂ်းၸႄႈဝဵင်းၼွင်ၶဵဝ်။ မၢၵ်ႇလူင်သိုၵ်းမၢၼ်ႈ လႆႈတူၵ်းသႂ်ႇႁိူၼ်းၵူၼ်းဝၢၼ်ႈလင်ၼိုင်ႈ တႅၵ်ႇတိူဝ်ႉသႂ်ႇၵူၼ်းၼႂ်းဝၢၼ်ႈသီႇၵေႃႉ ပေႃႈမႄႈလုၵ်ႈ လႆႈမၢတ်ႇၸဵပ်းႁၢဝ်ႈႁႅင်း။ ၼႂ်းၼၼ်ႉပႃး လုၵ်ႈဢွၼ်ႇၸၢႆး ဢႃႇယု 11 လိူၼ် လႄႈ ဢွၼ်ႇယိင်း ဢႃႇယု 14 ၶူပ်ႇ သွင်ပီႈၼွင်ႉ လႆႈတိူဝ်ႉၺႃးၸၢၵ်ႇမၢၵ်ႇသေ လူႉတၢႆၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉတႄႉ ၶႃႈလႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၸူဝ်ႈၽႅပ်ႉတႃသိုၵ်းမၢၼ်ႈ ႁႅမ်ၵူၼ်းမိူင်း ဢမ်ႇယွမ်း 50 ၵေႃႉ။ ၽွင်းၵူၼ်းမိူင်းၼႂ်းပိုၼ်ႉတီႈ တိုၵ်ႉဢွၼ်ၵၼ်ၸတ်းႁဵတ်းပၢင်ပွႆး ၵိုတ်းလုမ်းဢုပ်ႉပိူင်ႇၵူၼ်းမိူင်း ၼႂ်းဝၢၼ်ႈပႃႉသီႇၵျီး ၸႄႈတွၼ်ႈၵၢၼ်ႉပလူႇ တိူင်းၸႄႈၵႅင်းယူႇၼၼ်ႉ ထုၵ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ် တိူဝ်းၵႂႃႇပွႆႇမၢၵ်ႇသႂ်ႇလႄႈ ၵူၼ်းမိူင်းလႆႈတၢႆပဵၼ်ၵေႃပဵၼ်ၵွင်ၼႆယူႇယဝ်ႉ။ ပၢင်ပွႆးပိုတ်ႇလုမ်း ၽၢႆႇဢုပ်ႉပိူင်ႇၵူၼ်းမိူင်း NUG လႆႈၸတ်းႁဵတ်းမိူဝ်ႈၼႆႉ ၼႂ်းဝၼ်းထီႉ 11 လိူၼ်ဢေႇပရႄႇ ပီ 2023 လိူၼ် 5 လွင်ႈ 7 ၶမ်ႈ ပီတႆး 2117 ၼီႈ ၶၢဝ်းယၢမ်းၵၢင်ၼႂ် 7 မူင်းၼၼ်ႉ မီးၵူၼ်းဝၢၼ်ႈ ၶိုၼ်ႈႁွတ်ႈၸူႉတုမ်ၵၼ်ဝႆႉ မွၵ်ႈ 100 ၵေႃႉသေယဝ်ႉ ထုၵ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ် တိူဝ်းၵႂႃႇပွႆႇမၢၵ်ႇသႂ်ႇၼႆယူႇယဝ်ႉ။ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇ ဢေႇရႃႇဝတီႇၶဝ်ဝႃႈ မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် 7 မူင်း 45 မိၼိတ်ႉၼၼ်ႉ သိုၵ်းမၢၼ်ႈ ဢဝ်တင်းႁိူဝ်းမိၼ် တိူဝ်းၵႂႃႇပွႆႇမၢၵ်ႇသႂ်ႇ တီႈဝၢၼ်ႈပႃႉသီႇၵျီး သွင်လုၵ်ႈ ယူႇဢမ်ႇႁိုင်သင် မွၵ်ႈ 5 မိၼိတ်ႉၼႆႉၵူၺ်း ဢဝ်ႁိူဝ်းမိၼ်မႅင်းမီႈ Mi-35 ၵႂႃႇပိုတ်းယိုဝ်းထႅင်ႈ။ ယွၼ်ႉလၢႆးႁဵတ်းသၢင်ႈသိုၵ်းမၢၼ်ႈသေ ၵူၼ်းမိူင်းလႆႈတၢႆတင်းၼမ်တင်းလၢႆ ဢမ်ႇယွမ်းမွၵ်ႈ 50 ၵေႃႉၼႆဝႃႈၼႆ။ ၵပ်းလူၺ်ႈလွင်ႈၼႆႉ ၽၢႆႇသိုၵ်းမၢၼ်ႈ ႁႅမ်ၵူၼ်းမိူင်းတၢႆပဵၼ်ၵေႃပဵၼ်ၵွင်ၼႆႉ ၽၢႆႇသိုၵ်းမၢၼ်ႈ ဢမ်ႇပႆႇတုမ်ႉတွပ်ႇၶိုၼ်းတီႈသိုဝ်ႇၶၢဝ်ႇၸုမ်းလႂ်လႄႈ ဢမ်ႇပႆႇလႆႈႁၼ်ပိုၼ်ၽၢဝ်ႇဝႆႉပဵၼ်တၢင်းၵၢၼ်သင်ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 23 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼၼ်ႉၵေႃႈ သိုၵ်းမၢၼ်ႈ ဢဝ်တင်းႁိူဝ်းမိၼ် တိူဝ်းၵႂႃႇပွႆႇမၢၵ်ႇသႂ်ႇ ဝၼ်းၶွပ်ႈၶူပ်ႇ 62 ပီ ၶွင် KIO တီႈဝၢၼ်ႈဢၼၼ်ႇပႃႇ ဝဵင်းၽႃၵၢၼ်ႉ လႄႈ ၵူၼ်းမိူင်းၼႂ်းပိုၼ်ႉတီႈ လႆႈမၢတ်ႇၸဵပ်း လူႉတၢႆတင်းၼမ်တင်းလၢႆမိူၼ်ၵၼ်ၼႆယူႇယဝ်ႉ။ ႁူဝ်ၶေႃႈၶၢဝ်ႇထီႉသီႇ CNPDF ၶဝ်တိုၵ်းသိမ်းတပ်ႉမၢၼ်ႈလႄႈ တီႉၺွပ်းလႆႈပႃး တူဝ်ၽူႈမီးၸၼ်ႉလႄႈ သိမ်းလႆႈၶိူင်ႈၵွင်ႈၵၢင်ႇတင်းၼမ်။ CNPDF ပိုၼ်ၽၢဝ်ႇဢွၵ်ႇဝႆႉဝႃႈ လႆႈၶဝ်ႈတိုၵ်းသိမ်း တပ်ႉပလၢၼ်း ဢၼ်ပဵၼ်တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်မီးဝႆႉတီႈၼိူဝ်မႄႈၼမ်ႉမၼိပူႇရႃႉ ၸႄႈဝဵင်းၽလၢမ်း မိူင်းၶျၢင်းၼၼ်ႉသေ တီႉၺွပ်းလႆႈပႃး သိုၵ်းမၢၼ်ႈ ၸၼ်ႉၶုၼ်သိုၵ်းလူင်ၼိုင်ႈၵေႃႉလႄႈ တီႉၺွပ်းလႆႈတူဝ်လိပ်းၶွင်ၵူၼ်းသိုၵ်းမၢၼ်ႈ 14 ၵေႃႉသေ လႆႈတူဝ်တၢႆ 11 ၵေႃႉလႄႈ သိမ်းလႆႈပႃးၵွင်ႈ 19 လဝ်း ဢိၵ်ႇပႃးတင်းမၢၵ်ႇမိုဝ်းၸိုၼ်းယမ်းတင်းၼမ်ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇ ယၢၼ်ႇၵုင်ႇ ၶီႇတိတ်ႉ မီႇတီႇယႃႇ ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 10 လိူၼ်ဢေႇပရႄႇ ပီ 2023 လိူၼ် 5 လွင်ႈ 6 ၶမ်ႈ ပီတႆး 2117 ၼီႈ ၶၢဝ်းယၢမ်းၵၢင်ၼႂ် 5 မူင်းၶိုင်ႈၼၼ်ႉ တပ်ႉၵႅတ်ႇၶႄၵူၼ်းမိူင်းၸိူဝ်ႉၸၢတ်ႈၶျၢင်း CNPDF ၶဝ်ႈတိုၵ်းသိမ်းတပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈႁိမ်းဝၢၼ်ႈပလၢၼ်း ယၢၼ်ၵႆဝဵင်းၽလၢမ်း မွၵ်ႈ 12 လၵ်းၼၼ်ႉသေ လႆႈပဵၼ်ပၢင်တိုၵ်းၵၼ် ၸမ်ႁိပ်းမွၵ်ႈ 1 ၸူဝ်ႈမူင်းၶိုင်ႈၼၼ်ႉၼႆယဝ်ႉ။ ၸုမ်းၵႅတ်ႇၶႄၵူၼ်းမိူင်းၸိူဝ်ႉၸၢတ်ႈၶျၢင်းၵေႃႉၼိုင်ႈ လၢတ်ႈၼႄဝႃႈ လႆႈငိၼ်းဝႃႈ သိုၵ်းမၢၼ်ႈၶဝ်တူၵ်းသုမ်းၼမ်လႄႈ လႆႈဢဝ်ႁိူဝ်းမိၼ်လမ်းၼိုင်ႈ လုၵ်ႉတီႈၶူင်ႇႁိူဝ်းမိၼ်တႃႇတႃႇဢူး မႃးၸွႆႈပိုတ်းယိုဝ်းပၼ် ၼႂ်းပၢင်တိုၵ်း မႃးပွႆႇမၢၵ်ႇသႂ်ႇႁိမ်းဝၢၼ်ႈပလၢၼ်း မွၵ်ႈႁူၵ်းလုၵ်ႈသေဢမ်ႇၵႃး ၶိုၼ်းမိၼ်ႁူဝ်ႁိူဝ်းမိၼ်ၶဝ် ၵႂႃႇပွႆႇမၢၵ်ႇသႂ်ႇတီႈဝဵင်းဝေႃႇလေႇပူႇလႃႉ ထႅင်ႈသွင်လုၵ်ႈလႄႈ ၺႃးမႅၼ်ႈၵူၼ်းမိူင်းလႆႈလူႉတၢႆတင်းၼမ် ယုမ်ႇယမ်ဝႃႈ ၶဝ်သုမ်းတပ်ႉၶဝ်သေ တင်ႈၸႂ်ပွႆႇမၢၵ်ႇသႂ်ႇၵူၼ်းမိူင်းၵူၺ်းဝႃႈၼႆ။ ၼႂ်းပၢင်တိုၵ်းၼၼ်ႉ ၽၢႆႇ CNPDF ၶဝ်သိမ်းလႆႈၶိူင်ႈၵွင်ႈၵၢင်ႇသိုၵ်းမၢၼ်ႈ မိူၼ်ၼင်ႇ ၵွင်ႈ MA1 သၢမ်လဝ်း၊ ၵွင်ႈ MA2 ၼိုင်ႈလဝ်း၊ ၵွင်ႈ MA3 သွင်လဝ်း၊ ၵွင်ႈ MA4 ၼိုင်ႈလဝ်း၊ ၵွင်ႈ G3 12 လဝ်း၊ မႅၵ်ႉၵွင်ႈ MA 20 မႅၵ်ႉ၊ ၶိူင်ႈလူင် 60 mm သွင်လဝ်း၊ မၢၵ်ႇလူင် 60 mm 58 လုၵ်ႈ၊ ဢီႇၵႃႇၼႃႇ မၢၵ်ႇသုပ်းပၢႆၵွင်ႈ ပႅတ်ႇလုၵ်ႈ၊ မႅၵ်ႉၵွင်ႈ G3 37 ဢၼ်၊ မၢၵ်ႇၽႃႇ 10 လုၵ်ႈ၊ မၢၵ်ႇ 40 mm 33 လုၵ်ႈ၊ မၢၵ်ႇပွမ်း 12 လုၵ်ႈ၊ မၢၵ်ႇယဵပ်ႇ မၢၵ်ႇၽူႇ 50 လုၵ်ႈ၊ မၢၵ်ႇယဵပ်ႇ 500 လုၵ်ႈ၊ မၢၵ်ႇၵွင်ႈ MA 1000 လုၵ်ႈလႄႈ ၵွင်ႈ G3 2500 လုၵ်ႈသေ ၸုတ်ႇၽဝ်ပႅတ်ႈ တပ်ႉသိုၵ်းမၢၼ်ႈၶဝ်ၸိူဝ်းၼႆႉ ၼႆယူႇယဝ်ႉ။ လွင်ႈၶဝ်ႈလုမ်ႈတိုၵ်းသိမ်းတပ်ႉသိုၵ်းမၢၼ်ႈ ပွၵ်ႈၵမ်းၼႆႉ ၵူၼ်းမိူင်းလႆႈလူႉသဵင်ႈၸွမ်းၵေႃႉၼိုင်ႈလႄႈ ၵူၼ်းသိုၵ်း CNF ၶျၢင်း တူၵ်းသုမ်းၵေႃႉၼိုင်ႈ ၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇသွင်ႁူဝ်ၶေႃႈၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။